ဢၼ်ၼႆႉတွၼ်ႈတႃႇၵူၼ်းတီႈႁႃၵေႃႉၵူႈၶႃႈၼေႃႈ၊ ႁႃၵေႃႉၵူႈၸၢတ်ႈပၢၼ်။ ဢၼ်ၼႆႉထိုင်တွၼ်ႈၼၢင်းယိင်းပုတ်ႉထႁူးၶႃႈၼေႃႈ။ ၼၢင်းယိင်းပုတ်ႉထႁူးၼႆႉ ထုၵ်ႇလီတႄႇၸွမ်းၵူၼ်းၸၢႆးၸိူင်ႉႁိုဝ် ႁႂ်ႈပေႃးၶိုၵ်ႉၼႃႇ ႁႂ်ႈပေႃးၶႅမ်ႉၼႆၼေႃႈ၊ ႁႂ်ႈပေႃးလွတ်ႈဢၼ်တူၵ်းတၢင်းတၢႆၼၼ်ႉၶႃႈၼေႃႈ။ ယဝ်ႉၵေႃႈ ၵူၼ်းၸၢႆးသၢမ်ၵေႃႉၼႆႉၵေႃႈ တူၺ်းလီလီၶႃႈၼေႃႈ၊ ပေႃးတေတႄႇၼႃႈႁိူၼ်း ယႃႇပေႁႂ်ႈတူၵ်းတီႈၼႆႈ ၼၢင်းယိင်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၼၢင်းယိင်းပုတ်ႉထႁူးၼႆႉၼႆႉ ပေႃးလိူၵ်ႈၵူၼ်းၸၢႆးပဵၼ်တၢင်းလႃႇၼႆၸိုင် ပုတ်ႉထႁူးလႄႈတၢင်းလႃႇ ၵေႃႈလႆႈၵိၼ်ၼႆၶႃႈၼေႃႈ၊ ၵမ်ႇမၼ်းထွၵ်ႇၵၼ်ႁႅင်းၶႃႈၼေႃႈ။ ပေႃးဝႃႈၼၢင်းယိင်းသမ်ႉပဵၼ်တၢင်းလႃႇ ၵူၼ်းၸၢႆးပဵၼ်ပုတ်ႉထႁူးတႄႉ ဢမ်ႇလႆႈၶႃႈၼေႃႈ၊ ပဵၼ်ၽွၼ်းပဵၼ်ၼေႃႈ။ မၼ်းလူဝ်ႇႁႂ်ႈၵူၼ်းၸၢႆးပဵၼ်တၢင်းလႃႇ ၽူႈယိင်းပဵၼ်ပုတ်ႉထႁူးၶႃႈၼေႃႈ။ ယဝ်ႉၵေႃႈ ၵူၼ်းၸၢႆးယႃႇတေၵေႃႈလႆႈ ၵူၼ်းၸၢႆးဢိင်ႇၵႃႇၵေႃႈလႆႈ ၵူၼ်းၸၢႆးတၢင်းၼၢင်းလႃႇၶႅမ်ႉၼိူဝ်တွၼ်းၼႆၶႃႈၼေႃႈ။ တွၼ်ႈတႃႇၼၢင်းယိင်းပုတ်ႉထႁူး ဢၼ်လီလိူၵ်ႈၼႆႉၼေႃႈ။ တေႁဵတ်းႁႂ်ႈၵူၼ်းၸၢႆးသၢမ်ၵေႃႉၼႆႉ တေမီးၸၢၵ်ႈသူပ်းၸၢၵ်ႈၵႂၢမ်း၊ ၽႂ်ႁၼ်ၵေႃႈၶႂ်ႈပွင်ၼႃႈၵၢၼ်ၸွမ်း၊ ၽႂ်ႁၼ်ၵေႃႈ မၼ်းမိူၼ်ဝႃႈၵူၼ်းတီႈမီးဢေႃးၸႃႇၼၼ်ႉၼေႃႈ၊ လၢတ်ႈသူပ်းလၢတ်ႈၵႂၢမ်းၵေႃႈ မီးၸၢၵ်ႈသူပ်းၸၢၵ်ႈၵႂၢမ်း၊ ၽႂ်ႁၼ်ၵေႃႈၶႂ်ႈႁဵတ်းၵေႃႉႁႂ်ႈၼႆၶႃႈၼေႃႈ။ ယဝ်ႉၵေႃႈ ငိုၼ်းၼႆႉၵေႃႈမီးၵဵပ်း၊ ယဝ်ႉၵေႃႈ ၵူၼ်းၸၢႆးၼႆႉၵေႃႈ တေဢမ်ႇပၼ်ၼၢင်းယိင်းလႆႈႁိုဝ်ႉလွင်ႈၼႃႈႁိူၼ်းၽၢႆႇလဵဝ်၊ တေမေႃၸွႆႈၵမ်ႉထႅမ်ၼႆၶႃႈၼေႃႈ။ ဢၼ်ၼၼ်ႉၼႆၶႃႈ ပွင်ႇဝႃႈမၼ်းပဵၼ်လွင်ႈလီၵမ်ႈၼမ်ၶႃႈၼေႃႈ၊ ပေႃးဝႃႈမၼ်းတူၵ်းတၢင်းၼိူဝ်ၼႆၶႃႈၼႃႇ ၵူႈၵေႃႉၼႃႇ၊ မၼ်းပဵၼ်လွင်ႈလီၵမ်ႈၼမ်ၶႃႈၼေႃႈ။ ပေႃးဝႃႈၼၢင်းယိင်းပုတ်ႉထႁူးၼႆႉ မႃးတႄႇၸွမ်းၵူၼ်းၸၢႆးၸၼေႇ၊ ၼၢင်းယိင်းပုတ်ႉထႁူးၼႆႉ ၶီႇၶေႃးၵူၼ်းၸၢႆးၸၼေႇ ယဵပ်ႇဝႆႉၵူၼ်းၸၢႆးသွၵ်ႈယႃႇ ယဵပ်ႇဝႆႉၵူၼ်းၸၢႆးတၼင်းၵၼွႆႇၼႆၶႃႈၼေႃႈ။ ပေႃးဝႃႈဢဝ်ၺႃးၸၼေႇၼႆႉ လႆႈႁၢင်ႈႁၢႆႉၼႂ်းတွၼ်းၼႆၶႃႈၼေႃႈ၊ ၼၢင်းယိင်းပုတ်ႉထႁူးၼႆၶႃႈၼေႃႈ။ ပွင်ႇၸႂ်ဝႃႈမၼ်းလီၼႆၵေႃႈယဝ်ႉၶႃႈၼေႃႈ၊ ၵူႈၵေႃႉဢဝ်ၸွႆႈဢဝ်ၶႃႈၼေႃႈ၊ ၵူၼ်းတီႈတူဝ်ထူပ်းတီႈႁူႉတီႈပိူၼ်ႈၼႆၼေႃႈ။ ယဝ်ႉၵေႃႈ ၵူၼ်းၸၢႆးၸၼေႇၼႆႉလႄႈ တေႁဵတ်းႁႂ်ႈတူဝ်ၸဝ်ႈၵဝ်ႇ ဢမ်ႇမီးၸၢၵ်ႈသူပ်းၸၢၵ်ႈၵႂၢမ်းၸဵမ်ၵႃႈ ဢမ်ႇၵွမ်ႉဝႃႈၵူၼ်းၸၢႆးၵေႃႈလႆႈယၢပ်ႇၽိုတ်ႇၼေႃႈ၊ ၼၢင်းယိင်းၵေႃႈမိူၼ်ၵၼ်ၼႆၶႃႈၼေႃႈ။ ၼႃႈႁိူၼ်းလႄႈၼႃႈႁၢင်ႈ တေၶိုၼ်းမႃးလူးလူး သမ်ႉၶိုၼ်းလူင်းၵႂႃႇႁႂ်ႈၼႆၵေႃႈမီးၼႆၼေႃႈ။ ယဝ်ႉၵေႃႈ ဢၼ်လွင်ႈယႂ်ႇၼႆႉၼႆႉ ဢၼ်ဢဝ်ၺႃးတႂ်ႈဝၢင်းၶႃၼႆႉ ဢမ်ႇၽၢတ်ႇလိပ်းၵေႃႈၽၢတ်ႇတၢႆ ဢမ်ႇၽၢတ်ႇတၢႆၵေႃႈ ပၼ်ႁႃၼႃႈႁိူၼ်းၼႆႉ ၼမ်ၼႃႇၶႃႈၼေႃႈ။ မဵဝ်းၼိုင်ႈယဝ်ႉမဵဝ်းၼိုင်ႈ မဵဝ်းၼိုင်ႈယဝ်ႉမဵဝ်းၼိုင်ႈၼႆၼေႃႈ။ ၵမ်ႈပႃႈၼမ်တႄႉၵေႃႈ ၶွမ်းမႅၼ်ႉမႃးႁၢမ်ႈၼၼ်ႉၵေႃႈ တၵ်ႉမႃးတၢင်းၶေႃႈၵႂၢမ်းဝႃႈ လႆႈပႅတ်ႈၵၼ်ၼႆဝႃႈၼေႃႈ၊ လႆႈပႅတ်ႈၵၼ်ၼႆတႃႇသေႇ။ ပွင်ႇၶႂ်ႈဝႃႈၼႆႉ ပွင်ႇၵၼ်ဢမ်ႇသုတ်းပၢၼ်ၼႆၶႃႈၼေႃႈ၊ ဢမ်ႇထိုင်ၸူဝ်ႈလႆႈၼႆၶႃႈဢေႃႈ။ ပေႃးဝႃႈတူၵ်းတီႈၼၼ်ႈ ပေႃးဝႃႈမၼ်းထိုင်ၸူဝ်ႈၼႆၵေႃႈ ၼႃႈႁိူၼ်းၼႆႉ တိၼ်တွၼ်းတိၼ်တွၼ်းတႃႇသေႇႁႂ်ႈၼႆၶႃႈၼေႃႈ ၵူႈၵေႃႉၼႃႇ။ ၽႂ်တေယုမ်ႇၼႆၵေႃႈယမ်ၼေႃႈ၊ ၵူၼ်းတီႈတူဝ်ထူပ်းတႄႉ ႁူႉႁႂ်ႈပိူၼ်ႈၼႆၶႃႈၼေႃႈ။ ၵေႃႈမႃးသပ်းလႅင်းၼႄၼင်ႇၼႆၶႃႈ ၵူႈၵေႃႉ။ ယဝ်ႉၵေႃႈ ပေႃးဝႃႈတႄႇၺႃးလႃႇၼႆ မီးဢၼ်ၵႄႈယူႇႁႃႉၼႆ မီးၶႃႈဢေႃႈ။ ဢၼ်ၵႄႈမၼ်းယူႇၵႆၶႃႈ၊ မၼ်းယူႇတီႈၸႂ်ၵူၺ်းၶႃႈၼေႃႈ။ ႁဝ်းႁူႉတူဝ်ႁဝ်းယဝ်ႉဝႃႈ မၼ်းတူၵ်းတီႈလႂ်၊ ၵူၼ်းၸၢႆးၵေႃႈၼင်ႇၼၼ် ၼၢင်းယိင်းၵေႃႈၼင်ႇၼၼ်။ ပေႃးဝႃႈႁူႉယဝ်ႉၵေႃႈ မူၼ်ႉမႄးတူဝ် မူၼ်ႉမႄးၸႂ် တၢၼ်ႇတီႈၸႂ်လမ်ၼႆၵေႃႈ ၶျေႃႉၼေႃႈ။ ငိုၼ်းၼႆၵေႃႈ တၢၼ်ႇတီႈၸႂ်လမ်ၼႆၵေႃႈ ၶျေႃႉႁႂ်ႈၼႆ ၶျေႃႉတေႃႇၶျေႃႉ သွင်ၵေႃႉၶျေႃႉၼင်ႇၵၼ်ၼႆၼေႃႈ။ သွင်တပ်ႉၸင်ႇပဵၼ်ႁူၺ်ႈၼႆၶႃႈၼေႃႈ။ ၵေႃႈတေပဵၼ်လွင်ႈလီမႃး။ ပေႃးဝႃႈၽႃႇမိုဝ်းတူပ်းၶွင်သွင်ၶွၼ်ႇၼႆ ပေႃးမေႃတူပ်းလီလီၵေႃႈ တေလင်လီလီၼႆၼေႃႈ။ ၵေႃႈၼင်ႇၼႆၶႃႈ။ တီႈဢၼ်မူၼ်ႉမႄးမၼ်းမီးၵႃႈၼၼ်ႉၵူၺ်းၶႃႈၼေႃႈ။ ဢမ်ႇလူဝ်ႇၵႂႃႇပိုင်ႈသလႃႇဢၼ်လႂ်ဢၼ်လီၼႆၼေႃႈ။ ၵေႃႈပိုင်ႈတူဝ်ၸဝ်ႈၵဝ်ႇၼၼ်ႉလႄႈ မူၼ်ႉမႄးတီႈတူဝ်ၸဝ်ႈၵဝ်ႇၼေႃႈ။ ပေႃးဝႃႈတူၵ်းတီႈလႂ် မၼ်းၵေႃႈမီးၶေႃႈၵႄႈလီယူႇၶႃႈၼႃႇ။ ငိုၼ်းၼႆႉၵေႃႈ ၶဝ်ႈၸႂ်ၵဵပ်းၼႆၶႃႈဝႃႈၼေႃႈ။ တီႈၼႂ်းၼၼ်ႉၵေႃႈ တႅမ်ႈဝႆႉၼင်ႇၼႆ။ ပေႃးဝႃႈႁဝ်းဢဝ်တူၵ်းၺႃးတၢင်းၼိူဝ်ၼႆ ၶႅမ်ႉ၊ ပေႃးတူၵ်းတၢင်းတႂ်ႈၼႆ ဢမ်ႇပေႃးၶႅမ်ႉၼႆ ၵေႃႈၼင်ႇၼႆၶႃႈၼေႃႈ။ ၵေႃႈယိၼ်းၸူမ်းၽူႈပၼ်ႁႅင်းၵူႈၵေႃႉၼႆၶႃႈၼေႃႈ။ ၵေႃႈတေမီးလၢႆၵေႃႉလၢတ်ႈမႃးဝႃႈ ဢၼ်လၢတ်ႈၼႆႉႁေ ယဝ်ႉၵေႃႈ တင်းဢၼ်ပိူၼ်ႈလူင်းမႃး ဢမ်ႇမိူၼ်ၵၼ်လႃႇ၊ ဢမ်ႇမိူၼ်ၶႃႈ။ ႁိုဝ်လႃႇ မၼ်းမိူၼ် မၼ်းမီးဝၼ်းလီမိူၼ်ၼႆ ၼႂ်းမိူင်းၵူၼ်းၼႆႉ မၼ်းမီးဢၼ်မိူၼ်ၵၼ်လႆႈၶႃႈၼေႃႈ။ မၼ်းမီးတီႈတူဝ်ထူပ်းဝႆႉ ဢၼ်တေႁူႉလိူဝ်သေပိူၼ်ႈၼႆၶႃႈၼေႃႈ ၵူႈၵေႃႉၼႃႇ။ မီးပွင်ႇၶႃႈလူင်းၵႂႃႇ ပုတ်ႉထႁူးလႄႈတင်း ၸၼေႇဢမ်ႇလီၼႆၼေႃႈ။ လၢႆးၼႆႉၶႃႈၼေႃႈ ၶႃႈလူင်းယဝ်ႉပွင်ႇၶႃႈၼႃႇ။ မၼ်းဝႃႈ ၸိုင်ပိူၼ်ႈဝႃႈ ပုတ်ႉထႁူးလႄႈ ၸၼေႇတွႆႇၵၼ်လီၼႆၼႃႇ။ ဢၼ်ၼၼ်ႉ လွင်ႈယုမ်ႇယမ် ႁဝ်းယုမ်ႇယမ်မၼ်းၼေႃႈ။ ဢၼ်ၼၼ်ႉၵေႃႈ ၶႃႈၵေႃႈဢဝ်မႃးတီႈၼႆႈ ပၵ်းမႃးလူင်းပၼ်ၵူၺ်းၶႃႈၼေႃႈ။ ၵူၼ်းတီႈတူဝ်ထူပ်းႁူႉႁေပိူၼ်ႈၶႃႈၶဝ်ၵေႃႈ ပေႃးဝႃႈလႆႈၸႂ်ၼႆ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼၢင်းမျႃးၶႃႈၼေႃႈ။ ပဵၼ်ႁႅင်းၸႂ်ၼၢင်းမျႃး တေမႃးၶႆႈမွၵ်ႇလၢတ်ႈပၼ်ၵူႈၵေႃႉၼႆၶႃႈၼႃႇ။